ၸႃႇပၢၼ်ႇၵူၼ်းလွတ်ႈလႅဝ်း။ ယိင်ႈသူယူႇတူဝ်လွတ်ႈလႅဝ်းၵႂႃႇႁိုင် သူယိင်ႈၶႅၼ်းႁၵ်ႉၶႂ်ႈယၢပ်ႇလိူဝ်သေၵဝ်ႇ။ လွင်ႈတၢင်းမၼ်းၵေႃႈ ပဵၼ်ယွၼ်ႉဝႃႈ သူဢမ်ႇၶႂ်ႈတိူဝ်ႉၸႂ် သူဢမ်ႇၶႂ်ႈၸဵပ်း သူဢမ်ႇၶႂ်ႈသုၵ်ႉယုင်ႈၸွမ်းၸၢတ်ႈပၢၼ်ၽႂ်။ ထႅင်ႈလွင်ႈၼိုင်ႈၵေႃႈ ပဵၼ်ယွၼ်ႉဝႃႈ သူၶႂ်ႈၸႂ်ႉၸၢတ်ႈပၢၼ်ယူႇၵႂႃႇၵေႃႉလဵဝ်ႁိုင်ႁိုင်။ ယွၼ်ႉဝႃႈ သူၶႂ်ႈမီးတၢင်းသိူဝ်းၸွမ်းလူၺ်ႈတူဝ်ၸဝ်ႈၵဝ်ႇ ဢမ်ႇတၢပ်ႈလႆႈဝႃႈ မုင်ႈမွင်းတၢင်းသိူဝ်းတီႈၽႂ်။ လွင်ႈဢၼ်သူယူႇၵႂႃႇၵေႃႉလဵဝ်တူဝ်လွတ်ႈလႅဝ်းၼႆႉ မၢင်ပွၵ်ႈမၢင်လႂ်ၵေႃႈ တေၸၢင်ႈမီးလွင်ႈၶီငဝ်ယူႇ။ မၢင်ပွၵ်ႈၵေႃႈ တေၶႂ်ႈမီးၵေႃႉႁၵ်ႉမိူၼ်ပိူၼ်ႈသေ လၢတ်ႈသဵင်ဝၢၼ်ဝၢၼ်ပၼ်ထွမ်ႇယူႇ။ မၢင်ပွၵ်ႈၵေႃႈ တေၶႂ်ႈမီးၵေႃႉလၢတ်ႈပၼ်ႁႅင်းၸႂ် ၽွင်းယၢမ်းၸႂ်တူၵ်းၽွင်ႈယူႇ။ မၢင်ပွၵ်ႈၵေႃႈ တေၶႂ်ႈမီးၵေႃႉၸုင်ယိပ်းမိုဝ်းသေ ပႆလႄႇလဵၼ်ႈၸွမ်းၵၼ်ယူႇ။ မၢင်ပွၵ်ႈၵေႃႈ တေၶႂ်ႈမီးၵေႃႉဢုပ်ႇမူၼ်ႈယုမ်ႉၶူဝ်ၸွမ်းၵၼ်ၽွင်ႈယူႇ။ ၵူၺ်းၵႃႈ လွမ်မႃးဝူၼ်ႉတူၺ်းယဝ်ႉ သူၵေႃႈသမ်ႉဢမ်ႇၶႂ်ႈတူၵ်းၼမ်ႉတႃၸွမ်းၽႂ်။ တၢင်းႁၵ်ႉလႄႈ လွင်ႈမူၼ်ႈသိူဝ်း လွင်ႈတိူဝ်ႉၸႂ်ၼၼ်ႉ မၼ်းတိုၼ်းၵိုၵ်းၵၼ်မႃးယဝ်ႉ သူၵေႃႈႁူႉလီယူႇ။ သင်သူဢမ်ႇၶႂ်ႈတိူဝ်ႉၸႂ် ဢမ်ႇၶႂ်ႈၸဵပ်းၸွမ်းၽႂ်ထႅင်ႈယဝ်ႉၵေႃႈ သူလူဝ်ႇမေႃယွမ်းႁပ်ႉလႄႈ မီးတၢင်းသိူဝ်းၸႂ်ၸွမ်းလွင်ႈယူႇၵေႃႉလဵဝ်ႁႂ်ႈလႆႈ။ လွင်ႈဢၼ်တေႁဵတ်းႁႂ်ႈၵူၼ်းလွတ်ႈလႅဝ်းမီးတၢင်းသိူဝ်းၸႂ်လႆႈၼၼ်ႉၵေႃႈ လူဝ်ႇၶတ်းၸႂ်ႁဵတ်းၵၢၼ်တၢင်းလီ ႁဵတ်းလီလၢတ်ႈလီ လွင်ႈတၢင်းလီၵုသူဝ်ႇၼၼ်ႉ ၸၢင်ႈႁဵတ်းႁႂ်ႈသူမီးတၢင်းသိူဝ်းၸႂ်လႆႈဢိူဝ်ႈၼႃႇ။ လႄႈတင်းမူတ်း ဢၼ်ၶႃႈလႆႈလၢတ်ႈၼႄမႃးၼႆႉၵေႃႈ ပဵၼ်ၸၢတ်ႈပၢၼ်ၵူၼ်းလွတ်ႈလႅဝ်း။ ပပ်ႉလိၵ်ႈဢွၵ်ႇမႂ်ႇ မွၼ်းၵႂၢမ်းပၼ်ႁႅင်းၸႂ် လွၵ်းလၢႆးၶၢမ်ႈပူၼ်ႉ သုမ်းႁၵ်ႉ တိူဝ်ႉၸႂ် ဢူၵ်းႁၵ်း ထုၵ်ႇပွႆႇၽႃႈ ႁၵ်ႉၺႃးၵူၼ်းမီးၸဝ်ႈၶွင် လွၵ်းလၢႆးလိုမ်းၸူႉၵဝ်ႇ။